ၵမ်းၼႆႉ ႁဝ်းၶႃႈတေၶိုၼ်းမႃးႁဵတ်းဢႅပ်ႉ ၵႅမ်မိုဝ်းထိုဝ်ႁဝ်းၶႃႈ တွၼ်ႈမၢႆ 6 ၶႃႈၼေႃႈ။ ဢဝ်ၶႃႈ တွၼ်ႈမၢႆ 6 ၼႆႉ တွၼ်ႈမၢႆ 6 ၼႆႉ ႁဝ်းၶႃႈတေမႃးႁၢင်ႈၶိူင်ႈလိၵ်ႈမၼ်းၼႆႉၶႃႈၼႃႈ။ တီႈၼႂ်းၼႆႉၼႆႉ ဢၼ်ႁဝ်းသႂ်ႇဝႆႉၼၼ်ႉ မၼ်းလပ်ႉပႅတ်ႈၶႅပ်းႁၢင်ႈမၼ်းၼႆႉ ဢမ်ႇလီတူၺ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် လီႇၼီႇယႃႇမၼ်းၼႆႉ ႁဝ်းဢမ်ႇႁၢင်ႈၶိူင်ႈဢဝ် ႁဝ်းတေမႃးႁၢင်ႈၶိူင်ႈ ပဵၼ်တူဝ်လိၵ်ႈမၼ်းၼႆႉဢေႃႈ။ ၵွပ်ႈပိူဝ်ႈၼၼ် တူဝ်လိၵ်ႈမၼ်းၼႆႉ ႁဝ်းၶႃႈမႃးဢဝ် ID မၼ်းၶႃႈ မႃးတွင်း ID မၼ်းၶႃႈၼႃႈ မႃးတွင်း ID မၼ်း။ ဢူဝ်ႇၶေႇ လီႇၼီႇယႃႇ ထႅၵ်ႉဝိဝ်း 3 ၼႆႉၶႃႈၼေႃႈ ထႅၵ်ႉဝိဝ်း 3 ၼႆႉၵေႃႈ ၶႃႈၵေႃႈ ၶိုၼ်းဢွၵ်ႇႁေ ၶဝ်ႈမႃးတီႈၼၼ်ႈၼႆႉၶႃႈၼႃႈ ၶဝ်ႈမႃးတီႈၼႂ်းၶေႃႈၼႃႈၼႆႉ ၵူၺ်းၼင်ႇၵဝ်ႇ ၶဝ်ႈမႃးတီႈၼၼ်ႈၼႆႉ ၵမ်းၼႆႉ ႁဝ်းၶႃႈၵေႃႈဢဝ် ထႅၵ်ႉဝိဝ်း မႃးဝၢင်းသႂ်ႇၼႂ်းၼႆႉၶႃႈၼေႃႈ ထႅၵ်ႉဝိဝ်း 3။ ပေႃးယဝ်ႉၵေႃႈ ႁဝ်းမႃးႁၢင်ႈၶိူင်ႈဢီႈသင်မၼ်းၶႃႈၼေႃႈ ႁၢင်ႈၶိူင်ႈ ပႅၵ်ႉၵရွင်းမၼ်းၼႆႉ ဢၼ်တေမႃးဢဝ်သီသင် သီသင်ၶႃႈၼေႃႈ။ ၼႆႉ တေပဵၼ်သတွၵ်ႉမၼ်းၼႆႉ တေဢမ်ႇသႂ်ႇဢႃႈ။ သႂ်ႇၼႆႉဝႃႈ။ ႁႂ်ႈဝႆႉၼႆၶႃႈၼေႃႈ ႁႂ်ႈဝႆႉၼႆၶႃႈ။ ပေႃးယဝ်ႉ သီမၼ်းၼႆႉ ဝႆႉမွၵ်ႈၵႃႈၼႆႉဝႃႈ ၽိင်ႈၵၼ်ၼေႃႈ 74 74 ႁင်းၽိင်ႈၵၼ်။ ၵႃႇလႃႇမၼ်းၼႆႉ ႁဝ်းတေဢဝ် တေဢဝ်သီသွမ်ႇၽိူၵ်ႇ သီသွမ်ႇၽိူၵ်ႇၼႆႉၶႃႈၼေႃႈ။ တေဢဝ်သီၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မႃးတဵၵ်းဢဝ် ၵွပ်ႉပီႇဢဝ်ၶူတ်ႉမၼ်း။ ဢူဝ်ႇၶေႇ ပေႃးယဝ်ႉ ၶိုၼ်းၶဝ်ႈမႃးတီႈၼၼ်ႈၼႆႉ မႃးၶဝ်ႈတီႈၼႂ်း ဢီးဝႅၼ်ႉ ပေႃးယဝ်ႉၵေႃႈ ၶဝ်ႈမႃးတီႈၼႂ်း ဢွၼ်ႇၶလိၵ်ႉ ယဝ်ႉၵေႃႈ မႃးဢဝ် ဢေႃႇပရေႇတႃႇ ၶဝ်ႈၼႂ်း ဢေႃႇပရေႇတႃႇၵေႃႈ ၵမ်းၼႆႉ ASD ၵူတ်ႉမႃးသႂ်ႇၼႃႇ။ ပေႃးယဝ်ႉၵေႃႈ မႃးသႂ်ႇ ဢၼ်ၵဝ်ႇၼၼ်ႉၵေႃႈ မွတ်ႇပႅတ်ႈလႄႈၶႃႈၼေႃႈ။ ၶႃႈလႆႈ ၶႃႈလႆႈမွတ်ႇယဝ်ႉလႄႈ။ တေပဵၼ်ၸိူင်ႉၼႆၼႃႇ။ တေမႃးသႂ်ႇၼႆၼႃႇ။ ၸိူင်ႉၼႆၵေႃႈ မႃးသႂ်ႇ ထႅၵ်ႉဝိဝ်း 3 ယဝ်ႉၵေႃႈ ၵမ်းၼႆႉ တေပဵၼ်ထႅၵ်ႉဝိဝ်းၵႃႈႁိုဝ် ႁဝ်းတေသႂ်ႇၵူႈဢၼ်ၶႃႈလႄႈၼေႃႈ။ 4 5 6 7 8 ဢေႃႈ မၼ်းထပ်းၵၼ်ၵႂႃႇၼႃႇ။ ဢူဝ်ႇၶေႇ ပေႃးၼၼ် ၼၼ်ႉၼႆၵေႃႈ မႃးလၢႆႈသႂ်ႇ ထႅၵ်ႉဝိဝ်း 4 ၼႆၵေႃႈ 4 ၶႃႈၼေႃႈ။ ထႅၵ်ႉဝိဝ်း 4 ထႅၵ်ႉဝိဝ်း 4 ဢၼ်ၼႆႉၵေႃႈ မႃးမွတ်ႇပႅတ်ႈဢၼ် ဢၼ်ၼႆႉၵေႃႈ မႃးမွတ်ႇပႅတ်ႈဢၼ်ၼိုင်ႈ။ ၼႆႉၵေႃႈ ဢူဝ်ႇၶေႇ ယဝ်ႉၵေႃႈ ဢဝ်ထႅင်ႈဢၼ် ထႅၵ်ႉဝိဝ်း 4 ယဝ်ႉၵေႃႈ မႃးထႅၵ်ႉဝိဝ်း 5 ထႅၵ်ႉဝိဝ်း 5 4 5 5 ဢၼ်ၸိူဝ်းၼႆႉတႄႉ ၶႃႈတေဢမ်ႇပေႃးလၢတ်ႈၼမ်ဢဝ်ၼႃႇ ၵွပ်ႈပိူဝ်ႈဝႃႈ ၵႆႉလၢတ်ႈဢဝ်ၶႃႈလူး ၵူဝ်ၶၼ်ႁူ ႁႄႉလႄႈ ပွင်ႇၸႂ်ၵၼ်ဢဝ်ၶႃႈလႄႈ ၸိူဝ်းၼႆႉတႄႉၼေႃႈ။ ဢူဝ်ႇၶေႇ ၼႆႉၵေႃႈ သႂ်ႇထႅင်ႈ 5 ၼၼ်ႉပဵၼ် 6 6 6 ၵေႃႈ 6 ပေႃးယဝ်ႉၵေႃႈ ၼႆႉၵေႃႈ မႃးမူတ်းပႅတ်ႈ မူတ်းပႅတ်ႈ မူတ်းပႅတ်ႈ ဢူဝ်ႇၶေႇ။ ၵေႃႈၼႆႉ တေမႃးၵႂႃႇ ဢၼ်ၼႆႉပဵၼ် 3 3 4 5 6 7 ၵေႃႈၼႆႉ တေမႃး 7 7 ထႅၵ်ႉဝိဝ်း 7 ထႅၵ်ႉဝိဝ်း 7 ယဝ်ႉၵေႃႈ မႃးမွတ်ႇပႅတ်ႈ သႅတ်ႉ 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 ဢူဝ်ႇၶေႇ 10 ပႆႇၵမ်းၼႆႉလႄႈ ထႅၵ်ႉပိဝ်ပႅတ်ႇ ပႅတ်ႇ ပေႃးၶႂ်ႈသႂ်ႇၵေႃႈသႂ်ႇ ဢမ်ႇၶႂ်ႈသႂ်ႇၵေႃႈ ဢမ်ႇပဵၼ်သင်ၶႃႈၼႃႈ။ ၶႃႈတႄႉ ၶႃႈတေသႂ်ႇၼႆဝႃႈ ပီႈၼွင်ႉၶဝ် ၸဝ်ႈၶဝ် ၵျိူၵ်ႈၸိူင်ႉႁိုဝ်ၵေႃႈ ၶိုၼ်းၵႂႃႇသႂ်ႇၸိူင်ႉၼၼ်ၶႃႈၼေႃႈ။ 10 ၸႂ်ႈဝႃႈၼႆႉ ပႅတ်ႇၼႆႉ ၸႂ်ႈဝႃႈ။ ပေႃးၵေႃႈ ၵမ်းၼႆႉ ထႅင်ႈဢၼ် တင်းမူတ်းမူတ်း မီးႁူၵ်းဢၼ်ၼႆႉၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢေႃႈ ယဝ်ႉၼႃႇ ယဝ်ႉဢႃႇ သေႃးရီႇ။ မီးႁူၵ်းဢၼ်ၼႃႇ လိၵ်ႈႁဝ်းၼႃႇ လိၵ်ႈႁဝ်းမီးႁူၵ်းဢၼ်ၶႃႈ။ ၸႂ်ႈဝႃႈ ပႅတ်ႇထိုင်ပႅတ်ႇၵူၺ်း။ ဢူဝ်ႇၶေႇ လွၼ်ႉတူၺ်းၶႃႈၼႃႇ။ ၵိုတ်းဝႆႉၵႃႈ မၼ်းႁိုင်ဢႃႇ ဢဝ်ၶဝ်ႈ ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈၼေႃႈ။ ပဵၼ်ၸိူင်ႉၼႆၵေႃႈ လႆႈဝႃႈ ၶႅၼ်းဢိတ်းၶႃႈၼႃႈ။ မၼ်းတေၶႅၼ်းဢိတ်းၼိုင်ႈ ၶႅၼ်းလိူဝ်သေ ဢၼ်ႁဝ်းၶႃႈ မီးယၢင်ႇၼၼ်ႉၶႃႈၼႃႈၼေႃႈ။ ၶႅၼ်းလိူဝ်သေ ဢီႈသင် ပေႃးၼႆၸိုင် ၶႅၼ်းလိူဝ်သေ ႁဝ်းၶႃႈဢမ်ႇသႂ်ႇသင်ၼၼ်ႉၶႃႈၼႃႈၼေႃႈ။ လိၵ်ႈၵေႃႈ လူလႆႈလီၼိုင်ႈၼႆၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉ ၶႅပ်းႁၢင်ႈၸိူင်ႉၼႆၶႃႈၼႃႈ။ ၶႅပ်းႁၢင်ႈမၼ်းၸိူင်ႉၼႆ ၶႅပ်းႁၢင်ႈမၼ်းၸိူင်ႉၼႆ ႁဝ်းၶႃႈၵႂႃႇႁွင်ႈၶိူင်ႈ။ ၵမ်းၼႆႉ တႃႇၶႅပ်းႁၢင်ႈၼႆႉ ႁဝ်းတေၸႂ်ႉလႄႈ ပေႃးၼႆၸိုင် ႁဝ်းၶႃႈတေၸႂ်ႉ လေႇတီႇယတ်ႉၶႃႈၼေႃႈ လေႇတီႇယတ်ႉ။ ၶႃႈၵေႃႈယၢမ်ႈသွၼ်ယူႇၶႃႈၼႃႈ လၢႆးႁဵတ်းဢၼ်ၼၼ်ႉ ၸႂ်ႉၵူၵ်ႉဢၼ်ၼၼ်ႉၼေႃႈ။ သွၼ်တီႈလႂ်ၼႆႉ ၼႂ်းၶဝ်ႈမႃးတူၺ်းၼႂ်းႁွင်ႈ NF ၼႆႉ မၼ်းတေမီးၶႃႈ။ လႅပ်ႈတေပဵၼ်တၢင်းတႂ်ႈသုတ်းသုတ်း။ ၼႂ်းၽၢႆႇတႂ်ႈၼႆႉယူႇ။ သတၢႆႇ တၢႆႇဢႃႇလေႃႉ လၢႆးႁဵတ်း TV ၶျႅၼ်ႇၼႄႇ။ ဢေႃႈ မီးၼၼ်ႉၼႃႇ UI တီႇသၢႆႇ။ ဢေႃႈ ၼႆႉ ၼႆႉၶႃႈၼႆႉ ၼႆႉၶႃႈၼႃႇ ၶဝ်ႈမႃးတူၺ်းၼၼ်ႉၼႆႉၶႃႈ ၼၼ်ႉၵေႃႈ ၶႃႈႁဵတ်းၼႄဝႆႉၶႃႈၼႃႇ သတၢႆႇမၼ်းၶႃႈၼႃႇ။ ၼႆႉ ထႅၵ်ႉပိဝ်ၼႆႉ ၼႆႉၶႃႈ။ ၶႃႈလႆႈ ဝၼ်းၼၼ်ႉ ၶႃႈႁဵတ်းယဝ်ႉၵေႃႈ ၶႃႈသိပ်းဝႆႉတီႈၼႂ်းၾူၼ်းၶႃႈၼႃႇ ၶႃႈတေဢမ်ႇၶိုၼ်းႁဵတ်းၼႄထႅင်ႈဝႃႈ ၶႃႈသိပ်းဝႆႉၸိူင်ႉႁိုဝ်ၼႆ။ ၼႂ်းၼၼ်ႉၵေႃႈ ၶႃႈၼႄယူႇၶႃႈၼႃႇ လၢႆးသိပ်းမၼ်း။ ဢူဝ်ႇၶေႇ ၶႃႈသိပ်းဝႆႉၸိူင်ႉႁိုဝ် ၶဝ်ႈမႃးတီႈၼႂ်း ဢီးပီႇဢႅၼ်ႇဢေႇ ပေႃးယဝ်ႉၵေႃႈ ၶဝ်ႈမႃးတီႈၼႂ်း မူဝ်းပလွၵ်ႉၶႃႈ ၶဝ်ႈမႃးတီႈၼႂ်း မူဝ်းပလွၵ်ႉ ၼႆၶႃႈၼႃႇ။ ပေႃးယဝ်ႉၵေႃႈ ၼႆႉၶႃႈ ပေႃးလႆႈဢဝ်ဢွၵ်ႇဝႆႉၼႆႉ ၶႃႈတေမွတ်ႇပႅတ်ႈၵမ်း။ ပေႃးယဝ်ႉၵေႃႈ မႃးတဵၵ်း ဢိမ်ႇပုတ်ႉ ၽရွမ်ႇ ၶူဝ်ႇလေးသျိၼ်း ၼႆၶႃႈ။ ၼႆၶႃႈၼႃႇ ဢၼ်ႁဝ်းႁဵတ်းဝႆႉ ဝၼ်းၼၼ်ႉ ႁဝ်းမႃးသိပ်းဝႆႉ ၼႆၶႃႈ။ သႅတ်ႉၶေႃးၼႃႇ ရေႇတီႇယတ်ႉ ၼႆၶႃႈၼႃႇ သႅတ်ႉၶေႃးၼႃႇ ရေႇတီႇယတ်ႉ ပိဝ် ဢႅၼ်ႇပိဝ် ၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ ၶႃႈတေဢဝ်ၼႆႉၵႂႃႇသႂ်ႇၶႃႈ။ ပေႃးယဝ်ႉၵေႃႈ တဵၵ်းသလၢႆႉၶႃႈၼႃႇ။ ပေႃးမၢႆၶိတ်ႇဝႆႉပၼ်ၼႆၼႆႉ တဵၵ်းသလၢႆႉ။ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းၶဝ်ႈၵႂႃႇတီႈၼႂ်း ဢထိပတိၶႃႈ တီႈၼၼ်ႈၼႆႉၼႃႇ။ ၶဝ်ႈမႃးတီႈၼၼ်ႈၼႆႉ ဢွၼ်ႇၶလိၵ်ႉၶႃႈ။ ဢူဝ်ႇၶေႇ ပေႃးယဝ်ႉ ၵမ်းၼႆႉ ၶိုၼ်းမႃးဢဝ် မူဝ်းပလွၵ်ႉၶႃႈၼေႃႈ။ တီႈမႃးမီးၼႂ်း မူဝ်းပလွၵ်ႉၼႆႉၶႃႈၼႃႇ။ မႃးသႂ်ႇၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈ ၶဝ်ႈတူၺ်း ဢိမ်းမဵၵ်ႉမၼ်းတေပဵၼ် ဢိမ်းမဵၵ်ႉပိဝ် 3 ၼေႃႈ။ ဢိမ်းမဵၵ်ႉပိဝ် 3 ၼႆႉၶႃႈ 4 5 6 7 8။ ဢူဝ်ႇၶေႇ တေပဵၼ် 6 7 8 ၼေႃႈ။ လႄႈ ပေႃးၼၼ်ၵေႃႈ ႁဝ်းၶႃႈ ၶဝ်ႈမႃးတီႈၼႂ်း ဢွၼ်ႇၶလိၵ်ႉ ယဝ်ႉၵေႃႈ မႃးသႂ်ႇ ဢိမ်းမဵၵ်ႉပိဝ် 3 ၼႆႉၶႃႈၼေႃႈ။ ဢိမ်းမဵၵ်ႉပိဝ် 3 မီးလႄႈလႃႇ ၼႆႉၶႃႈၼႃႇ ဢိမ်းမဵၵ်ႉပိဝ် 3။ ဢူဝ်ႇၶေႇ ပေႃးယဝ်ႉၵေႃႈ ရေႇတီႇယတ်ႉၼႆႉ မၼ်းမႃး ႁဝ်းၶႃႈမႃးသႂ်ႇ ၶႂ်ႈသႂ်ႇၵေႃႈသႂ်ႇၶႃႈၼေႃႈ။ ၶႃႈတေသႂ်ႇ 50 ပေႃးယဝ်ႉၵေႃႈ သႂ်ႇၸၢမ်းတူၺ်း 50 ၵႂႃႇ။ ပေႃးယဝ်ႉၵေႃႈ သျႄးတူဝ်းမၼ်းၼႆႉ ၶႃႈတေသႂ်ႇမွၵ်ႈ 100 ဢဝ်ၺၢၼ်ႇ 1000 ဝႆႉလႄႈ။ ပေႃးယဝ်ႉ ၵႃႇလၢင်ႇၼႆႉ ၶႃႈတေသႂ်ႇသီႁၢင်ႈ သႂ်ႇသီသွမ်ႇၵႂႃႇ။ သီသွမ်ႇႁႂ်ႈမိူၼ်ၵၼ်မူတ်းဢဝ်ဢႃႈ။ သီသွမ်ႇၼႆႉ ၵူၵ်ႉမၼ်းပဵၼ်ၵႃႈႁိုဝ်။ သီသွမ်ႇၼႆႉ မၼ်းပေႃးႁၢင်ႈလီၼေႃႈ။ ဢႃႈ ၶႃႈတေသႂ်ႇသီၼႆႉဢေႃႈ။ သီၼႆႉဝႃႈ CTTC CTTC 39 CTTC 39 ၶဝ်ႈၵႂႃႇၼႂ်း ဢွၼ်ႇၶလိၵ်ႉၶိုၼ်း ပေႃးယဝ်ႉၵေႃႈ တီႈၼႆႈမႃးသႂ်ႇ ၵူၵ်ႉမၼ်းမိူဝ်ႈၵႆႈၼႃႇ CTTC ယဝ်ႉၵေႃႈ 39 CTTC 39 ၼႆႉၼေႃႈ။ ပေႃးယဝ်ႉၵေႃႈ 10 ဢူဝ်ႇၶေႇ ၵေႃႈ ဢူဝ်ႈ ၼႆႉဢွၵ်ႇၵႂႃႇ။ ပေႃးယဝ်ႉၵေႃႈ ၼၼ်ႉၼႆႉ ၶႃႈတေမႃးၵွပ်ႉပီႇဢဝ်ၶႃႈၼႃႇ။ ၼၼ်ႉၼႆႉ ၶႃႈတေမႃးတဵၵ်းသႂ်ႇတီႈၵွပ်ႉပီႇၼႆႉ ယဝ်ႉၵေႃႈ ဝၢင်းသႂ်ႇ ထႅင်ႈဢၼ် မႃးဢဝ်တင်းသွင်ဢၼ်ၼႆႉ ဝၢင်းသႂ်ႇ ယဝ်ႉၵေႃႈ ဢၼ်ၼႆႉဝၢင်းသႂ်ႇ ၼႆႉၶႃႈၼေႃႈ။ တင်းမူတ်းမူတ်းမီးႁူၵ်းဢၼ်လႄႈၼေႃႈ။ လိူဝ်ဢၼ်ၼၼ်ႉဝႃႈယဝ်ႉၼႆ ၼိုင်ႈ သွင် သၢမ် သီႇ ႁႃႈ ႁူၵ်း လိူဝ် ၸဝ်ႈဝႃႈလိူဝ်ဢၼ် မူတ်းပႅတ်ႈ။ ဢူဝ်ႇၶေႇ ၵမ်းၼႆႉ ႁဝ်းလူဝ်ႇမႃးလၢႆႈၼႂ်းၼႆႉၶႃႈၼႃႇ။ လူဝ်ႇၶိုၼ်းမႃးသႂ်ႇ ဢိမိတ်ႉၽူဝ်ႇ ဢိမိတ်ႉၽူဝ်ႇ ထႅင်ႈဢၼ်ၵေႃႈ တေပဵၼ် ဢိမိတ်ႉၾၢႆႇ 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 ထႅင်ႈဢၼ်ၵေႃႈ တေပဵၼ် ဢိမိတ်ႉသိၵ်ႉ ဢိမိတ်ႉမၢႆ 6 ၼၼ်ႉၼႃႇ ဢိမိတ်ႉပိဝ် 6 ဢိမိတ်ႉပိဝ် 6 သၢမ် သီႇ ႁႃႈ ႁူၵ်း ထႅင်ႈဢၼ်ႁမ်ႉ ဢိမိတ်ႉပိဝ် 7 ဢိမိတ်ႉပိဝ် 7 ၼႆၶႃႈၼႃႇ ဢိမိတ်ႉပိဝ် 7 ထႅင်ႈဢၼ်ႁမ်ႉ ဢိမိတ်ႉပိဝ် 8 ဢိမိတ်ႉပိဝ် 8 ယႃႇပေမႃးလိုမ်းလၢႆႈသႂ်ႇၼၼ်ႉၼႆၶႃႈၼႃႇ။ ထႅင်ႈဢၼ်ႁမ်ႉပဵၼ် ဢိမိတ်ႉပိဝ် 9 ဢိမိတ်ႉပိဝ် 9 တီႈဢူဝ်ႈ မီးၼႆဝႆႉၼႃႇ သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ လိူဝ်ထႅင်ႈဢၼ်ၼႃႇ သေႃးရီႇ တီႈၼႆႈၵေႃႈ သိုပ်ႇပႆ ၵႂႃႇၸၢမ်းလွၼ်ႉတူၺ်းထႅင်ႈၵမ်းၶႃႈ။ လွင်ႈတီႈလႅပ်ႈလႅပ်ႈၼၼ်ႉၼႃႇၼေႃႈ။ တႄႇလီႇၼေႃႇၼၼ်ႉ ဢၢပ်ႈတေပဵၼ်တႄႇလီႇၼေႃႇ သိုပ်ႇၽူင်းမႃးၸူးဢေႃႈ။ တေပဵၼ်ၸိူင်ႉၼႆၶႃႈၼႃႇ ၼႆၶႃႈ တူၺ်းတီႈၼႆႈၶႃႈ။ ဢူဝ်ႇၶေႇ ဝႆႉၼႆၼေႃႈ။ ၵႃႈၼႆႉ ၵဵဝ်ႇၵပ်းၼႆၵေႃႈ ယဝ်ႉဝႆႉၼႆယဝ်ႉၶႃႈၼႃႇ။ ပေႃးဝႃႈမၼ်းႁၼ်လီ ၶႂ်ႈၶိုၼ်းမေးသႂ်ႇထႅင်ႈၼႆၵေႃႈ ၶိုၼ်းၵႂႃႇမေးသႂ်ႇၽႂ်မၼ်းၼေႃႈၶႃႈၼေႃႈ။ ၶႃႈတေဝႆႉမွၵ်ႈၵႃႈၼႆႉဝႆႉၵွၼ်ႇၼေႃႈ။ ဢူဝ်ႇၶေႇ ပေႃးယဝ်ႉၵမ်းၼႆႉ ဢၼ်ၸိူဝ်းၼႆႉၼႆၵေႃႈ ထႅင်ႈၼႃႈၵေႃႈ တေၵႂႃႇသႂ်ႇၸိူင်ႉၼႆၶႃႈၼႃႇ။ ၸိူဝ်းၼႆႉၵေႃႈ ၶႃႈၵေႃႈတေမႃးသႂ်ႇထႅင်ႈ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈၵေႃႈ ၵူၼ်းလင်ၵႂႃႇ ၸူးၼႂ်းၼၼ်ႉၼေႃႈၶႃႈၼႃႇ။ ဢူဝ်ႇၶေႇ ႁဝ်းၵေႃႈမႃးၵွပ်ႉပီႇဢဝ်ၸိူဝ်းၼႆႉဝႆႉၵွၼ်ႇၼႃႇ။ မႃးၵွပ်ႉပီႇဢဝ်ၸိူဝ်းၼႆႉၵႂႃႇသႂ်ႇဝႆႉၵွၼ်ႇ။ ပေႃးဝႃႈၽၢႆႇတၢင်းပုတ်းပုၼ်ႉၼႆႉ ႁဝ်းၶႃႈတေမီးတႃႇသီႇဢၼ်ဝႆႉလႄႈၼႃႇ။ ဢိမိတ်ႉပိဝ်ၼႆႉ တေမီးသီႇဢၼ်ဝႆႉ။ ၶႃႈတေဢဝ်သီႇဢၼ်ၼႆႉဝႆႉ။ ပေႃးယဝ်ႉ ဢေႃႈ သေႃးရီႇ မႃးႁဵတ်းၽိတ်း မႃးသိပ်းသႂ်ႇၼၼ်ႉၼႃႇ။ IMAGE VIEW ဢိမိတ်ႉပိဝ် STYLE တေသႂ်ႇဝႃႈၸိူင်ႉၼႆ။ ပေႃးယဝ်ႉၼႆႉ ၶိုၼ်းမႃးၸပ်းၽႂ် ပေႃးယဝ်ႉ ဢၼ်ၼိူဝ်ၼႆႉၵေႃႈ ၶႃႈတေဢဝ်တႃႇသီႇဢၼ်ဝႆႉၼႃႇ။ တႃႇသီႇဢၼ်ၼႆႉၵေႃႈ မႃးသႂ်ႇၼႂ်း ၶေႃႇလႅၵ်ႉသျိၼ်ႇၼႆႉၵေႃႈ မႃးသႂ်ႇ TEXT ထႅၵ်ႉသတၢႆႇ TYLE ထႅၵ်ႉသတၢႆႇၼႆႉဝႃႈ။ ဢူဝ်ႇၶေႇ ၶႃႈတေသႂ်ႇၼႆႉ ပေႃးယဝ်ႉ ၸိူင်ႉၼႆ ၶိုၼ်းမႃးၵပ်းပၼ်ၶိုၼ်း။ ဢူဝ်ႇၶေႇ ၶိုၼ်းႁူၼ်လင် ႁူၼ်လင်ယဝ်ႉၵေႃႈ ၵမ်းၼႆႉ ၶိုၼ်းမႃးၶဝ်ႈၵႂႃႇတီႈၼႂ်း ၽူင်းဢထိပတိၼေႃႈ။ ဢူဝ်ႇၶေႇ ၼႆႉ ၶိုၼ်းၶဝ်ႈမႃးတီႈၼႂ်းၽူင်းဢထိပတိၼႆႉယဝ်ႉၵေႃႈ ပေႃးယဝ်ႉၵေႃႈ ၼႂ်းဢွၼ်ႇၶလိၵ်ႉၼႆႉ ၶိုၼ်းမႃးဢဝ်ဢၼ်ႁဝ်းသႂ်ႇမိူဝ်ႈၵႆႈၼၼ်ႉ ထႅၵ်ႉပိဝ်သတၢႆႇ မႃးသႂ်ႇ။ ပေႃးယဝ်ႉၵေႃႈ ဢိမိတ်ႉပိဝ်သတၢႆႇ မႃးသႂ်ႇ။ မၼ်းဢမ်ႇဢွၵ်ႇ မၼ်းဢမ်ႇသႂ်ႇလႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇလႆႈၵႂႃႇဢတ်း မူဝ်းပလွၵ်ႉဢၼ်ၼိုင်ႈၶႃႈၼေႃႈ။ ၶဝ်ႈမႃးတီႈၼႂ်းၼႆႉၶႃႈ၊ ၶဝ်ႈမႃးတီႈၼႂ်းၼႆႉ ပေႃးယဝ်ႉၵေႃႈ ၶဝ်ႈမႃးတီႈၼႂ်း မူဝ်းပလွၵ်ႉၶႃႈ။ ပေႃးယဝ်ႉၵေႃႈ တဵၵ်းၵလိၵ်ႉ ဢေႃႈ ၼၼ်ႉၵေႃႈ ၼႆႉၶႃႈၼႃႇ၊ တဵၵ်းတီႈၼႆႈၵမ်းလဵဝ်ၵေႃႈလႆႈ ဢမ်ႇတၢပ်ႈလူဝ်ႇၵႂႃႇသႂ်ႇတၢင်းၼွၵ်ႈ။ ဢိၼ်ႇပုတ်ႉ ၽရွမ်ႇ ၶေႃႇလႅၵ်ႉသျိၼ်ႇ ၼႆႉ ယဝ်ႉၵေႃႈ မႃးမၢႆဢဝ်ၼႆႉၶႃႈၼႃႇ၊ သႅတ်ႉၶေႃႈၼႃႇၼႆႉ။ ဢူဝ်ႇၶေႇ လႆႈဝႃႈၵမ်းၼႆႉ ႁဝ်းၶႃႈလူဝ်ႇသႂ်ႇၼႆႉၶႃႈၼႃႇ။ ဢေႃႈ ၼႆႉ ဢဝ်ဢၼ်ႁဝ်းသဵပ်ႉဝႆႉမိူဝ်ႈၵႆႈၼႆႉ ဢိမိတ်ႉ ဢူဝ်ႇၶေႇ ၼႆႉၶႃႈၼေႃႈ။ ဝႆႉၼႆၵေႃႈ ၶဝ်ႈမႃးၶႃႈ။ ၵမ်းၼႆႉ ဢိမိတ်ႉပိဝ် မၼ်းတေပဵၼ်မၢႆၵႃႈၵႃႈ ႁဝ်းၶႃႈလူဝ်ႇၵႂႃႇတွင်းဝႆႉၶႃႈၼေႃႈ။ မၢႆၵႃႈ မၢႆ 3 မၢႆ 4 မၢႆ 5 မၢႆ 6 ဢူဝ်ႇၶေႇ မႅၼ်ႈၼေႃႈ။ ဢေႃႈ ဢိမိတ်ႉပိဝ်လႄႈတေႃႈ သၢမ် သီႇ ႁႃႈ ႁူၵ်း ဢူဝ်ႇၶေႇ ၸႂ်ႈဝႃႈ။ ၼႆႉၵေႃႈပဵၼ်ၵဝ်ႈယဝ်ႉၼႆႉ သၢမ် သီႇ ႁႃႈ ႁူၵ်း ဢူဝ်ႇၶေႇ ထႅၵ်ႉပိဝ်းမၼ်းၼႆႉ ဢမ်ႇတေပဵၼ် သၢမ် သီႇ ႁႃႈ ႁူၵ်း သၢမ် ၸႂ်ႈဝႃႈ သီႇ ဢူဝ်ႇၶေႇ မႅၼ်ႈဝႃႈ ႁႃႈ ႁူၵ်း ဢူဝ်ႇၶေႇ မႅၼ်ႈ ၼႆႉၵေႃႈ သၢမ် သီႇ ႁႃႈ ႁူၵ်း မႅၼ်ႈယဝ်ႉၼႃႇ ထႅၵ်ႉပိဝ်းၸိူင်ႉၼႆၵေႃႈ မႅၼ်ႈယဝ်ႉ ဢူဝ်ႇၶေႇ။ ၼၼ်ႉၵေႃႈ မႃးဢဝ်လႆႈၼႆ ႁဝ်းလႆႈသႂ်ႇၵမ်းလဵဝ်ဝႆႉ။ ဢၼ်ၼႆႉၼႆႉ ႁဝ်းတေသိပ်းဢဝ်ပဵၼ်မူတ်းၼႆ ယွင်ႈမူတ်းလႄႈၼႆ ႁဝ်းဝႆႉသွင်ဢၼ်ၼႃႇဝႃႈ။ TEXT text AND text and image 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 style ၵေႃႈလႆႈမႃးပွင်ႇသိပ်းဝႆႉၸွမ်းၵၼ်ၼႆၼႆႉ ဢူဝ်ႇၶေႇ ပေႃးယဝ်ႉထႅင်ႈၼႃႈၵေႃႈ ၵမ်းၼႆႉ ဢၼ်တေပဵၼ် သႅၼ်ႇမၼ်းၼီႇ သႅၼ်ႇမၼ်းၼီႇၼႆႉၵေႃႈ မႃးဢတ်းမူဝ်းပလွၵ်ႉဢၼ်ၼိုင်ႈၶႃႈၼေႃႈ ၼႆၶႃႈ မူဝ်းပလွၵ်ႉ ပေႃးယဝ်ႉၵေႃႈ ဢိၼ်ႇပုတ်ႉ ၼႆၶႃႈၼႃႇ ပေႃးယဝ်ႉၵေႃႈ ဢဝ်သႅတ်ႉၶဝ်ႈၼႃႈၼႆႉ ဢူဝ်ႇၶေႇ ပေႃးယဝ်ႉၵေႃႈ ၵမ်းၼႆႉ ၶိုၼ်းမႃးၶဝ်ႈၼႂ်းၼႆႉ မႃးဢဝ် ထႅၵ်ႉဢၼ် ဢိၼ်ႇမိၵ်ႉ ၼႆႉ မႃးသႂ်ႇၼႆႉၵေႃႈ ၶဝ်ႈမႃးၸွမ်းၵၼ်မူတ်းယဝ်ႉ ၼႆႉၼႆၶႃႈၼႃႇ ၶဝ်ႈမႃးၸွမ်းၵၼ်မူတ်းယဝ်ႉ ဢူဝ်ႇၶေႇ ယႃႇပေလိုမ်းမႃးၸႅတ်ႈတူၺ်းၶိုၼ်း ၸိူင်ႉၼႆၶႃႈၼႃႇ ၵူဝ်မၼ်းမႅၼ်ႈ ဝႃႈပဵၼ်ထႅၵ်ႉပိဝ်း 3 5 4 5 ၼႆႉ မႅၼ်ႈဢေႃႈ မႅၼ်ႈ ဢူဝ်ႇၶေႇ ပေႃးၼၼ် ႁဝ်းၶိုၼ်းၶဝ်ႈၵႂႃႇထႅင်ႈ တီႈၼႂ်း သႅၼ်ႇမၼ်းၼီႇၼႆႉယဝ်ႉၼေႃႈ ၶိုၼ်းၶဝ်ႈမႃးတီႈၼႂ်း ၶေႃးမီႇ ၼႆႉ ၶႅပ်းႁၢင်ႈၽၢႆႇၼႂ်းၼႆႉ ႁဝ်းဢမ်ႇလႅၵ်ႈဢဝ်ဝႃႈ ဢူဝ်ႇၶေႇ ၶိုၼ်းၶဝ်ႈတီႈၼႂ်း ဢီးပႅၼ်ႉ ဢွၼ်ႇၶလိၵ်ႉ ယဝ်ႉၵေႃႈ ၶိုၼ်းမႃးဢတ်းမူဝ်းပလွၵ်ႉဢၼ်ၼိုင်ႈၶႃႈၼႃႇ ဢတ်းမူဝ်းပလွၵ်ႉဢၼ်ၼိုင်ႈ ၼႆႉ ဢူဝ်ႇၶေႇ ပေႃးယဝ်ႉၵေႃႈ ၶိုၼ်းၶဝ်ႈမႃးတီႈၼၼ်ႈၼႆႉ ပေႃးဢမ်ႇဢတ်းမူဝ်းပလွၵ်ႉဢၼ်ၼႆႉၼႆႉ ဢၼ်ၼၼ်ႉမၼ်းၶဝ်ႈမႃးလႆႈၶႃႈၼႃႇ ဢူဝ်ႇၶေႇ ႁဵတ်းၼႆၼေႃႈ ပေႃးယဝ်ႉၵေႃႈ ၵမ်းၼႆႉ ဢၼ်ပဵၼ် ၶေႃးမီႇၼႆႉယဝ်ႉၼေႃႈ ၵမ်းၼႆႉ ၵႅတ်ႉမၼ်းၼီႇ ၵႅတ်ႉမၼ်းၼီႇၼႆႉ ၶဝ်ႈမႃးတီႈၼႂ်း ဢွၼ်ႇၶလိၵ်ႉ ၵႂႃႇၵေႃႈ ပေႃးယဝ်ႉၵေႃႈ ၶဝ်ႈမႃးတီႈၼႂ်း မူဝ်းပလွၵ်ႉ ႁေ ၽလွမ်ႇ ၶေႃႇလႅၵ်ႉသျိၼ်း ပေႃးယဝ်ႉၵေႃႈ ဢၼ်ၼႆႉၼေႃႈ ဢူဝ်ႇၶေႇ ႁဵတ်းၼႆယဝ်ႉၵေႃႈ ၵမ်းၼႆႉ ဢၼ်ၼႆႉၼႆႉၵေႃႈ မႃးဢဝ်ၼႆႉသႂ်ႇထႅင်ႈ ႁဵတ်းၼႆၶႃႈၼေႃႈ ဢူဝ်ႇၶေႇ ၵမ်းၼႆႉ ၵႅတ်ႉမၼ်းၼီႇၼႆႉယဝ်ႉၼေႃႈ ၵမ်းၼႆႉ ပွႆႉပႅၵ်ႉၵဵတ်ႉၼႆႉၵေႃႈ ၶဝ်ႈမႃးဢေႈ ယဝ်ႉၵေႃႈ မႃးဢတ်းမူဝ်းပလွၵ်ႉဢၼ်ၼိုင်ႈ မႃးႁွင်ႉမူဝ်းပလွၵ်ႉ ဢေႃႈ သတၢႆႇၼၼ်ႉၼႃႇ မႃးသႂ်ႇၼႆၶႃႈၼႃႇ ၼႆႉၵမ်းၼႆႉ ဢမ်ႇတေမီးသင်ထႅင်ႈ ပွႆႉပႅၵ်ႉၵဵတ်ႉယဝ်ႉ ပႅၵ်ႉၵဵတ်ႉၶလိၵ်ႉ ပႅၵ်ႉၵဵတ်ႉၶလိၵ်ႉၼႆႉၵေႃႈၶႃႈ ဢေႃႈ မႃးဢတ်းမူဝ်းပလွၵ်ႉဢၼ်ၼိုင်ႈ သေႃးရီႇ ဢတ်းတီႈၼႆႈၵမ်းလဵဝ်ၵေႃႈလႆႈ ဢတ်းတီႈၼႆႈၵမ်းလဵဝ်ၵေႃႈလႆႈ ၼၼ်ႉၼႃႇ ပေႃးယဝ်ႉၶိုၼ်းၶဝ်ႈတီႈၼႆႈ ဢတ်းတီႈပတိ ပေႃးယဝ်ႉၵေႃႈ ဢွၼ်ႇၶလိၵ်ႉ မႃးသႂ်ႇၼႆႉ ၸၢမ်းလွၼ်ႉတူၺ်းၼႃႇ ၼႆႉၼႃႇ ဢူဝ်ႇၶေႇ မႃးၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ တိုၵ်ႉၶဝ်ႈတူၺ်းၼၼ်ႉလႄႈ တေပဵၼ်ၸိူင်ႉၼႆၶႃႈၼႃႇ။ ၶႅပ်းႁၢင်ႈ MPT တႅၵ်ႉၼူဝ်ႇလီႇၸီႇ ၶဝ်ၸိူဝ်းၼႆႉလႄႈ မၢင်ဢၼ်မၼ်းလၢႆႈ မၢင်ဢၼ်မၼ်းလၢႆႈၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈသႂ်ႇဝႆႉ ၶွပ်ႇမၼ်းလဵၵ်ႉၵေႃႈ မၼ်းၵေႃႈဢမ်ႇၼႄမူတ်းၼႆၶႃႈ မၼ်းၼႄထိုင်ၼႆၶႃႈၼႃႇ မၼ်းၸင်ႇၶႅပ်းႁၢင်ႈယႂ်ႇၵေႃႈ မၼ်းၼႄထိုင် တႄႇလီႇၼေႃးၼႆႉတႄႉၵေႃႈ မၼ်းလႆႈၼႆၶႃႈၼႃႇ။ လုၵ်ႉၶိုၼ်းၵႂႃႇမီးလၢႆႈသႂ်ႇယၢင်ႇမၼ်းၶႃႈၼႃႇ ပေႃးဝႃႈၶႂ်ႈသႂ်ႇႁႂ်ႈယၢင်ႇမၼ်းၵေႃႈ ၶႂ်ႈၶႃႈဝႆႉၵႃႈၼႆႉ ၶႃႈၵဵဝ်ႇၵႂႃႇၼႆၵေႃႈ ၶႃႈၵႃႈၼႆႉဝႆႉၼၼ်ႉၼႃႇ။ ဢူဝ်ႇၶေႇ ႁူၼ်လင်ၵႂႃႇတူၺ်း ပေႃးယဝ်ႉၵေႃႈ ၸႂ်ႉၽွင်ႈၽူင်းၸူးႁဝ်းၼႆႉလူး။ ဢူဝ်ႇၶေႇ ၼႆႉၵေႃႈ တေပဵၼ်ၸိူင်ႉၼႆၶႃႈ။ ၶႂ်ႈၶိုၼ်းမီးလၢႆႈၵေႃႈလႆႈၶႃႈၼႃႇ။ ၶႃႈတေဝႆႉၵႃႈၼႆႉဝႆႉၼေႃႈ။ မွၵ်ႈၵႃႈၼႆႉၵေႃႈလႆႈဢႃႇ။ ၵႃႈၼႆႉၵေႃႈ ၶႅၼ်းဢဝ်ၼႆၵေႃႈ ဢူဝ်ႇၶေႇ ဢဝ်ၼႆႉ။ ဢူဝ်ႇၶေႇ ၽႂ်ၵဵၵ်ႉသတၢႆႇၸိူင်ႉၼႆၸိူင်ႉၼႆ ၶိုၼ်းၵႂႃႇမီးႁင်းၽႂ်မၼ်းၶႃႈၼေႃႈ။ ၼႃႇ ဢူဝ်ႇၶေႇ တၢင်ႇဢဝ်တူင်ႉပွၵ်ႈၼႆႉ ႁဝ်းတေဝႆႉၵႃႈၼႆႉဝႆႉၵွၼ်ႇၶႃႈ။ ထႅင်ႈပွၵ်ႈၼႃႈမႃး ႁဝ်းၶႃႈ ၵႂႃႇၶိုၼ်းမႃးသိုပ်ႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။